ၵၢၼ် သင်သူမီးငိုၼ်းၶဝ်ႈတၢင်းလဵဝ် ၼင်ႇတီႈသူႁဵတ်းၵၢၼ်ၼၼ်ႉၼႆ ႁႃႁဵတ်းၵၢၼ်ပိုမ်ႉၸွမ်းသေဢၼ်ဢၼ်လႄႈ သႂ်ႇၸႂ်တူၺ်းထိုင်မၼ်းလီလီ မိူၼ်ၼင်ႇၵၢၼ်ဢၼ်သူႁဵတ်းၵူႈဝၼ်းၼၼ်ႉၸိုင် ဝၼ်းၼိုင်ႈမႃး ယူႇၸၢင်ႈၶႄႉတေၶိုၵ်ႉၶႅမ်ႉလိူဝ်သေၵၢၼ်ဢၼ်သူႁဵတ်းယူႇၼၼ်ႉၵေႃႈ ပဵၼ်လႆႈဢိူဝ်ႈ ၼႆၶႃႈၼေႃႈ။ ဢေႃႈၶႃႈ တီႈပွင်ႇမၼ်းတႄႉၵေႃႈ မၼ်းမိူၼ်ၼင်ႇဝႃႈ ႁဝ်းဝႃႈ ႁဵတ်းၵၢၼ်ပဵၼ်လုၵ်ႈၼွင်ႉပိူၼ်ႈ ႁဵတ်းၵၢၼ်သုၼ်ႇတူဝ်ၵေႃႉလဵဝ် ၼႆၵေႃႈယဝ်ႉၵၼ်ၼေႃႈ။ ပေႃးဝႃႈႁဝ်းႁဵတ်းၵၢၼ်ယူႇမဵဝ်းလဵဝ်ၼႆ မၼ်းတေၼၢၼ်းမီး မၼ်းတေၼၢၼ်းၶိုၼ်ႈဢိတ်းၼိုင်ႈ ၼၼ်ႉၵၼ်ၼေႃႈ။ ႁဝ်းဝႃႈႁဵတ်းၵၢၼ်တၢင်းလဵဝ်ၼႆႉ လႆႈမႃးဝၼ်း ႁဝ်းဝႃႈငိုၼ်းထႆး ဝၼ်း 300 300 ငိုၼ်းမၢၼ်ႈၵေႃႈ ဝၼ်း 3000 3000 ၼႆၼေႃႈ။ ႁဝ်းပေႃးဝႃႈၸိူင်ႉၼၼ်ၸိုင် ႁဝ်းဢမ်ႇႁႃႁဵတ်းၵၢၼ်တၢင်ႇဢၼ်ၽိူမ်ႉၸွမ်း ငိုၼ်းႁဝ်းၵေႃႈတေၼၢၼ်းၶိုၼ်ႈၼၼ်ႉၵၼ်ၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈၶတ်းၸႂ်ႁႃႁဵတ်းၵၢၼ်တၢင်ႇဢၼ် ဢၼ်တီႈဢၼ်ႁဝ်းၵဵၵ်ႈႁဝ်းသူင် ႁဝ်းၵေႃႈၶတ်းၸႂ်ႁႃတူၺ်းၼၼ်ႉၼႃႇၼေႃႈ တီႈဢၼ်ႁဝ်းၵဵၵ်ႈ ယဝ်ႉၵေႃႈ ႁဵတ်း ထုမ်ႉထေးၼႆၶႃႈၼေႃႈ။ သႂ်ႇၸႂ်ၼိူဝ်မၼ်း မိူၼ်ဢၼ်ၵၢၼ်ဢၼ်ႁဝ်းႁဵတ်းၵူႈဝၼ်းၵူႈဝၼ်းၼၼ်ႉၼႆႉ ၶႄႉတေၶႅမ်ႉလိူဝ်သေၵၢၼ်ဢၼ်ႁဝ်းႁဵတ်းယူႇတေႃႈလဵဝ်ၼၼ်ႉၵေႃႈ ပဵၼ်လႆႈၼႆၶႃႈၼေႃႈ။ တီႈပွင်ႇမၼ်းတႄႉၼေႃႈ မၼ်းမီးၶႃႈ ၵၢၼ်ၼမ်သွၼ်ႁႂ်ႈႁဝ်းၵႆႉဝႆႉၶႃႈၼေႃႈ။ မၼ်း ၵၢၼ်ဢၼ်ဝႃႈၼႆႉ မၼ်းဢမ်ႇလိူၵ်ႈၵူၼ်းၽၢၼ်ၵူၼ်းမီးၶႃႈၼေႃႈ။ ပေႃးဝႃႈႁဝ်းၵႆႉ ႁဝ်းၵေႃႈတေၸဵဝ်းမီး၊ ပေႃးဝႃႈႁဝ်းၶၢၼ်ႉ ႁဝ်းၵေႃႈတေဢမ်ႇမီးၼၼ်ႉၶႃႈၼေႃႈ။ ဢေႃႈၶႃႈ တေႃႇမႃးထႅင်ႈၶႃႈၼေႃႈ။ တၢင်းဝူၼ်ႉၵၢၼ်ငိုၼ်းၼႆႉၶႃႈၼေႃႈ။ ႁႃငိုၼ်းလႆႈၼမ်ၵျႃႉ တေၵဵပ်းငိုၼ်းဢမ်ႇမေႃ ဢမ်ႇထုလၢႆးသင်။ ၵူၼ်းတီႈႁႃငိုၼ်းလႆႈၼမ်ၼမ်ယဝ်ႉ ဢမ်ႇမေႃၵဵပ်းႁွမ်ၼၼ်ႉ ဢမ်ႇပိူင်ႈသင်တင်းပုင်းၵူၼ်ႈႁူဝ်ယဝ်ႉ တဵၵ်းၼမ်ႉတီႈမေႃႇမႃးဝႆႉတီႈႁိူၼ်းၼၼ်ႉ။ ယွၼ်ႉၼႆ ႁႃငိုၼ်းၵဵင်ႇယဝ်ႉ လူဝ်ႇမေႃသိမ်းပႅင်း ၼႆၶႃႈဝႃႈၼေႃႈ။ မၢင်ၵေႃႉႁဝ်းၵေႃႈဝႃႈၼၼ်ၼႃႇၼႃႇ ၸိူင်ႉၼင်ႇဝႃႈၼေႃႈ လႆႈမႃးငိုၼ်းၼမ်ၼမ်သေတႃႉ ႁဵတ်းၵၢၼ်ၼႆႉ လႆႈဝၼ်း ပဵၼ်မိုၼ်ႇပဵၼ်သႅၼ်ၵေႃႈ ပေႃးဝႃႈဢမ်ႇမေႃၵဵပ်း ဢမ်ႇမေႃႁွမ် ပေႃးၼႆ မၼ်းၵေႃႈဢမ်ႇထုလၢႆးသင် မၼ်းၵေႃႈမေႃမူတ်းမေႃမူၺ်ႉၵႂႃႇၶိုၼ်း မၼ်းၵေႃႈမေႃသဵင်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈႁဝ်းမေႃႁဵတ်းၵၢၼ် ၶႅၼ်ႇၼေႃႈ လႆႈႁဵတ်းလႆႈသၢင်ႈႁဝ်းၵႅဝ်ႈၼႆ လႆႈငိုၼ်းမႃးၼမ်ၼႆ ႁဝ်းၵေႃႈလူဝ်ႇမေႃၵဵပ်းမေႃႁွမ်မၼ်းၶႃႈၼေႃႈ။ မၼ်းၵေႃႈမီးယူႇသီႇယၢင်ႇၼၼ်ႉၶႃႈၼေႃႈ။ ဢၼ်ၶႃႈလႆႈလူင်းဝႆႉၸိူင်ႉၼၼ်ၶႃႈၼႃႇ။ ၶိုၼ်းၶဝ်ႈၶူၼ်ႉႁႃတူၺ်းၼႂ်းၵႃႈၵဝ်ႇၶႃႈၼေႃႈ။ လၢႆးၵဵပ်းႁွမ် လၢႆးၸၢႆႇ လၢႆးလူင်းတိုၼ်းလၢင်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ လၢႆးဢွမ် လၢႆးလူင်းတိုၼ်းလၢင်း လၢႆးၵဵပ်းႁွမ်ၸိူင်ႉၼၼ်ၼေႃႈ။ မိူၼ်ၼင်ႇမိူဝ်ႈႁဝ်းထဝ်ႈဢႃႇ ႁဝ်းတေဢမ်ႇလႆႈပႂ်ႉၵိၼ် လုၵ်ႈလၢၼ်ႁဝ်းၽၢႆႇလဵဝ်ၼၼ်ႉၼႃႇၼေႃႈ။ ၵဵပ်းႁွမ်ဝႆႉ တႃႇတိုၼ်းလၢင်း တႃႇလူင်းတိုၼ်းလၢင်း ၸိူင်ႉၼႆၵေႃႈ ၸိူင်ႉၼႆဝႃႈၼႆ ၸိူင်ႉၼႆၶႃႈၼေႃႈ။ ၶူၼ်ႉႁႃၼႂ်း တီႈၶဝ်လႆႈလူင်းဝႆႉ ပႃႈလင်ၼၼ်ႉမီးယူႇၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဝႃႈႁဝ်းမေႃၵဵပ်းႁွမ် မေႃၸႂ်ႉၸၢႆႇ မေႃလူင်းတိုၼ်းလၢင်း ဝႃႈၼႆၸိုင် တႃႇႁဝ်းတေၽၢၼ်လူင်းၵႂႃႇၶိုၼ်း ဢၼ်ဝႃႈၼၼ်ႉ ဢမ်ႇမီးၶႃႈ။ ႁဝ်းလူဝ်ႇမီးလၢႆးဝူၼ်ႉ လၢႆးတႅပ်းတတ်း လၢႆးၸတ်းၵၢၼ်ငိုၼ်းႁဝ်း ႁႂ်ႈပေႃးၶုၼ်ႇၶုၼ်ႇၶႃႈၼေႃႈ။ ၵူၼ်းၽၢၼ်ၶဝ် ၵူၼ်းမီးၶဝ်ၼႆႉ ပိူၼ်ႈဢဝ်ငိုၼ်းႁဵတ်းၵၢၼ်ၶႃႈၼေႃႈ။ ငိုၼ်းႁဵတ်းၵၢၼ်တႅၼ်း ၶဝ်ႁဵတ်း 1 ၸူဝ်ႈမူင်းၼႆႉ လႆႈပဵၼ် ၶဝ်ႁဵတ်းတႃႇ 1 ဝၼ်းၼႆႉ လႆႈပဵၼ် 2 ဝၼ်းၶႃႈၼေႃႈ။ ၶဝ်ဢဝ်ငိုၼ်းႁဵတ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶဝ်မီး 600 ၼႆႉ ၶဝ်ၵႂႃႇၸၢင်ႈၵူၼ်းသွင်ၵေႃႉ မႅၼ်ႈၼႆႉ ၵေႃႉ 2 ဝၼ်းၼေႃႈ ၶဝ်လူးၼႃႇ။ ၶဝ်မီး 6000 ၼႆႉၼႃႇ ပၼ်ၼိုင်ႈၵေႃႉ 3000 3000 မၼ်းဢမ်ႇ တူဝ်ၶဝ်ဢမ်ႇလႆႈလူင်းၵၼ်ၼႃႇ။ ပေႃးဝႃႈတူဝ်ၶဝ်လူင်း ၶဝ်တေလႆႈ 3000 300 ၼႆၼၼ်ႉၶႃႈၼႃႇၼေႃႈ။ ပုင်ႇမႃႇ ပုင်ႇတႅၵ်ႈမၼ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တႃႇႁဝ်းတေပဵၼ်ၵူၼ်းမီးၼၼ်ႉ ႁဝ်းတွင်ႈၶတ်းၸႂ်မေႃၵဵပ်းႁွမ်ၵွၼ်ႇ၊ ႁဝ်းတွင်ႈမေႃပွင်သၢင်ႈၵွၼ်ႇ ႁဝ်းၸင်ႇတေပဵၼ်ၵူၼ်းရူၺ်း။ ပေႃးဝႃႈမိူဝ်ႈႁဝ်းပဵၼ်ၵူၼ်းမီးမႃးယဝ်ႉ ႁဝ်းၸင်ႇတေၸၢင်ႈဢဝ်ငိုၼ်းၼၼ်ႉ ႁဵတ်းၵၢၼ်တႅၼ်းတၢင်ႁဝ်းလႆႈၶႃႈၼေႃႈ။ ငိုၼ်းမုၼ်ဝဵၼ်းဝႃႈၸိူင်ႉၼႆ ၵမ်ႈၽွင်ႈပႆႇႁူႉၶႃႈၼေႃႈ။ မိူၼ်ၼင်ႇဢၼ်ႁဝ်း ဢၼ်ပိူၼ်ႈၵႃႉၶၢႆယဝ်ႉၵေႃႈ ႁဝ်းဢဝ်ငိုၼ်းႁဝ်းၵႂႃႇလူင်းတိုၼ်းလၢင်းၸွမ်းပိူၼ်ႈၼၼ်ႉၶႃႈၼေႃႈ။ မိူဝ်ႈလႆႈၼမ်ႉမႅတ်ႈၼမ်ႉတွၼ်းမႃးၸိူင်ႉၼၼ် ပိူၼ်ႈၵေႃႈၶိုၼ်းမႃးပၼ်ႁဝ်းၸိူင်ႉၼၼ်ၶႃႈၼေႃႈ။ ငိုၼ်းမုၼ်ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်ႈၽွင်ႈဢမ်ႇပႆႇပွင်ႇၸႂ်လႄႈ ၶဵၼ်မႃးၶဝ် တေႃႇပႆပၼ်ၶႃႈၼႃႈ။ သင်ဝႃႈ ပီႈၼွင်ႉၶဝ်ၸိူဝ်းဝႃႈ ပႆႇလႆႈ ၸိူဝ်းၶဝ်ႈမႃးယဝ်ႉ ပႆႇလႆႈၵူတ်းလၢႆႉၵူတ်းသျႄးၼႆၵေႃႈ ၵူတ်းလၢႆႉၵူတ်းသျႄးဝႆႉပၼ် ၶႃႈၸၢႆးသႅင်ၽွင်ႈၶႃႈၼေႃႈ။ ၸိူဝ်းၶဝ်ႈမႃးမႂ်ႇမႂ်ႇ ၸိူဝ်းၼၼ်ႉၶႃႈၼႃႈ။ ဢေႃႈၶႃႈ တေႃႇမႃးထႅင်ႈဢိတ်းၼိုင်ႈၶႃႈၼေႃႈ၊ တေႃႇမႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ တီႈဢၼ်မီးၸိုဝ်ႈဝႃႈ ထုၵ်ႇလႄႈဢမ်ႇထုၵ်ႇၼၼ်ႉၼႃႈၶႃႈၼေႃႈ။ ငိုၼ်းသိုဝ်ႉတၢင်းသိူဝ်းၸႂ်ဢမ်ႇလႆႈ ပေႃးဝႃႈလႆႈမႃး တီႈၽိတ်းပၵ်းပိူင်ၼႆၶႃႈၼေႃႈ၊ တီႈၽိတ်းၵူတ်ႇမၢႆဝၢၼ်ႈမိူင်း ဢၼ်ပိူၼ်ႈမီးဝႆႉၼၼ်ႉၶႃႈၼေႃႈ။ မိူဝ်ႈၼႆႉႁဵတ်းၵၢၼ် ၼႆ မိူဝ်ႈႁဵတ်းၵၢၼ်ထုၵ်ႇပၵ်းပိူင်ယဝ်ႉ လႆႈငိုၼ်းဢေႇၵေႃႈယႃႇ တိုၼ်းပဵၼ်တၢင်းသိူဝ်းၸႂ်တႃႇၼႃႈႁိူၼ်းယဝ်ႉ။ ပေႃးႁဵတ်းၵၢၼ်ဢမ်ႇလီလႄႈ လႆႈငိုၼ်းၼမ်ၼႆတႄႉ တိုၼ်းဢမ်ႇယူႇႁိုင် တေလႆႈဝႆႉသတိယဝ်ႉၵူဝ်ဝႆႉယူႇတႃႇသေႇၼၼ်ႉယဝ်ႉ ၼႆၶႃႈဝႃႈၼေႃႈ။ မိူၼ်ၼင်ႇဝႃႈ ႁဝ်းဝႃႈၶမ်ႈၽွင်ႈ မၼ်းၵေႃႈမီးလၢႆလွင်ႈၼၼ်ႉ လၢႆမဵဝ်းၼၼ်ႉၶႃႈၼေႃႈ။ သွၼ်ႁႂ်ႈႁဝ်းလူဝ်ႇမေႃတႅပ်းတတ်းယဝ်ႉ ဝူၼ်ႉၵႂႃႇၸွမ်းၼၼ်ႉၶႃႈၼေႃႈ။ ႁဝ်းလဵပ်ႈႁဵၼ်းၵေႃႈၼေႃႈ ႁဝ်းလႆႈငိုၼ်း ဢမ်ႇလႆႈၼမ်သေတႃႉ ၼႆၵေႃႈ ႁဝ်းလႆႈဝၼ်းငိုၼ်း ဢိတ်းဢိတ်းၼႆၵေႃႈ ႁႂ်ႈမၼ်းထုၵ်ႇပၵ်းပိူင်ဝၢၼ်ႈမိူင်း ဢၼ်ပိူၼ်ႈမီးဝႆႉ ႁဝ်းယႃႇပေႁဵတ်း ဢၼ်ဢမ်ႇလီဢမ်ႇလႃလႄႈ ယဝ်ႉလႆႈငိုၼ်းမႃးၼမ်ၶႃႈၼေႃႈ။ မိူၼ်ၼင်ႇၵူၼ်းၵႃႉယႃႈၶဝ်ၼႆႉၶႃႈၼေႃႈ။ ၶမ်ႈၽွင်ႈၵေႃႈ ပေႃးဝႃႈလႆႈ ပိူၼ်ႈဢမ်ႇၺွပ်းလႆႈၶႃႈၼႃႈ။ ပေႃးဝႃႈလႆႈလူၺ်းၼႆၵေႃႈ လူၺ်းတႄႉလူၺ်းဝႃႈၼၼ်ႉၶႃႈၼႃႈၼေႃႈ။ ပေႃးဝႃႈၶဝ်မေႃႁူႉပေႃး ပေႃးဝႃႈမေႃႁူႉပေႃးၼၼ်ႉၶႃႈၼႃႈၼေႃႈ။ ယဝ်ႉ ပေႃးဢမ်ႇႁူႉပေႃးၵေႃႈ ႁဵတ်းၵႂႃႇ 40-30 ပွၵ်ႈ 4-5 ပွၵ်ႈၵေႃႈ ပိူၼ်ႈၺွပ်းလႆႈၵေႃႈ ၵႂႃႇၵိၼ်ၶဝ်ႈ ၵႂႃႇၵိၼ်ထူဝ်ႇလိူင်ၼႂ်းၶွၵ်ႈၼၼ်ႉၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈယဝ်ႉ ႁဵတ်းၵၢၼ်ပၢႆးမၢၵ်ႈမီး ပေႃးဝႃႈႁဝ်းလႆႈၼမ်သေတႃႉၵေႃႈ ပေႃးဝႃႈၽုၵ်ႇပၵ်းပိူင်မၼ်းဢမ်ႇပဵၼ်သင်ၶႃႈၼႃႈ။ ႁဝ်းဢမ်ႇႁဵတ်းၽိတ်း ဢမ်ႇယႃႉၸိူဝ်ႉယႃႉၶိူဝ်းၶႃႈၼႃႈ။ မိူၼ်ၼင်ႇႁဝ်းဝႃႈ ႁဵတ်းဢၼ်ဢမ်ႇလီၸိူဝ်းၼၼ်ႉၶႃႈၼႃႈၼေႃႈ။ မိူၼ်ၼင်ႇႁဵတ်းဢၼ်ဢမ်ႇလီ ဢဝ်လႆႈငိုၼ်းမႃးၼမ်ၼမ်ၸိူဝ်းၼၼ်ႉ မၼ်းတေဢမ်ႇမီးတၢင်းသိူဝ်းၸႂ်ၶႃႈၼေႃႈ။ ႁဵတ်းလဵင်ႉၼႃႈႁိူၼ်းၵေႃႈ ၼႃႈႁိူၼ်းတေလႆႈယၢပ်ႇၸွမ်းၵႂႃႇၼေႃႈ ပေႃးဝႃႈႁဵတ်းၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေႁဵတ်းၵၢၼ်ၼႆၵေႃႈ လူဝ်ႇၽၢင်ႉသတိယဝ်ႉ ႁဵတ်းၵၢၼ်ဢၼ်ထုၵ်ႇမႅၼ်ႈၸွမ်းပၵ်းပိူင်ဝၢၼ်ႈမိူင်း ၸင်ႇတေၶႅမ်ႉတေလႅပ်ႈၶႃႈၼေႃႈ။ မိူၼ်ၼင်ႇၶႃႈဝႃႈမႃးၼႂ်းတွၼ်ႈမိူဝ်ႈၵႆႈၼၼ်ႉၶႃႈၼႃႈ ၶႃႈတေသပ်းလႅင်းၼႄၶိုၼ်းၶႃႈၼေႃႈ။ ၵူၼ်းၵဵပ်းႁွမ်မၼ်းဝႃႈၼၼ်ႉ ၶမ်ႈၽွင်ႈၼႆႉ ၵဵပ်းႁွမ်တိၵ်းတိၵ်း ဢမ်ႇယွမ်းၸၢႆႇၶႃႈၼႃႈ ၼၼ်ႉၵေႃႈဢမ်ႇလီၶႃႈၼေႃႈ။ မၼ်းမိူၼ်ႁိုဝ်ၼႆ ၵူၼ်းႁဝ်းၼႆႉ ႁွမ်ဢဝ် ႁႂ်ႈမီးမိူၼ်ၼင်ႇဝႃႈ ဢၼ်ႁဝ်းတေၵဵပ်းႁွမ်ၼၼ်ႉ ႁႂ်ႈမီးယိူင်းဢၢၼ်းဝႆႉဝႃႈ ႁဝ်းတေသိုဝ်ႉသင် ႁဝ်းတေႁဵတ်းသင်ၼႆၼၼ်ႉၶႃႈၼေႃႈ။ ၽႂ်မႃးၵူႈၵေႃႈဢမ်ႇပၼ်ၼႆ ၶမ်ႈၽွင်ႈၼႆႉၼေႃႈ။ တၢႆၵႂႃႇၵေႃႈ ဢမ်ႇမီးလွင်ႈတၢင်းႁၢင်ႈ ပိူၼ်ႈၵေႃႈၽဝ်ၵႂႃႇၸွမ်းၶႃႈၼေႃႈ။ ၸိူဝ်းပိူၼ်ႈဢမ်ႇၶႂ်ႈလႆႈငိုၼ်းႁဝ်းၼၼ်ႉၼေႃႈ ပိူၼ်ႈၽဝ်တၢႆၵႂႃႇၵေႃႈ ပိူၼ်ႈၽဝ်ၸွမ်းတူဝ်ႁဝ်းၸိူင်ႉၼၼ်ၵူၺ်း။ ဢမ်ႇၼၼ်ၵေႃႈ လုၵ်ႈလၢၼ်ၵႂႃႇၸၢႆႇၽူဝ်ႉၸၢႆႇၽႃႉ ၸၢႆႇဝိူဝ်ႈၸၢႆႇဝႃႈပႅတ်ႈၸိူင်ႉၼၼ် မၼ်းဢမ်ႇမီးလွင်ႈတၢင်းသင်။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈႁဝ်းမေႃႁႃၵေႃႈ ႁႂ်ႈမေႃလူင်းတိုၼ်း မေႃလူင်းတိုၼ်းလၢင်း မေႃလူင်းတိုၼ်းလၢင်း ၸင်ႇတေၶႅမ်ႉၼၼ်ႉၶႃႈၼႃႈၼေႃႈ။ ၶဝ်ပိူၼ်ႈဝႃႈဝႆႉဝႃႈ ၵူၼ်းၽၢၼ်ၼႆႉ မေႃၵဵပ်းလၢႆလၢႆၵူၺ်း ဢမ်ႇမေႃလူင်းတိုၼ်းလၢင်းၼႆၶႃႈဝႃႈၼေႃႈ။ ၵူၼ်းဢၼ်မီးၼႆႉ ၶဝ်ၶတ်းၸႂ်ႁႃလူင်းတိုၼ်းလၢင်းတႃႇသေႇၶႃႈၼေႃႈ။ မိူၼ်ၼင်ႇပိူၼ်ႈ မိူၼ်ၼင်ႇၶဝ်ယၢမ်ႈလၢတ်ႈမႃးၼၼ်ႉၶႃႈၼေႃႈ။ မိူၼ်ၼင်ႇၼႂ်းႁိူၼ်းၼိုင်ႈလင် ဢမ်ႇၼၼ်ၵေႃႈ ၵုမ်ႇပၼီႇၼိုင်ႈဢၼ် ပိူၼ်ႈၵႃႉၶၢႆ ပိူၼ်ႈႁႃႁူၺ်းသႄႉ ႁူၺ်းႁွင်ႉၵူၼ်းတၢင်ႇၵေႃႉ သင်ဝႃႈၶႂ်ႈၶဝ်ႈႁူမ်ႈၼႃႈၵၢၼ်ယဝ်ႉၵေႃႈ ၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ ၵၢၼ်လူင်းတိုၼ်း ၸိူင်ႉၼၼ်ၶႃႈၼေႃႈ ၵႂၢမ်းထႆးၶႃႈၼႃႈ။ ပေႃးဝႃႈလႆႈငိုၼ်း ၼမ်ႉမႅၼ်ႈၼမ်ႉတွၼ်းမႃးယဝ်ႉၵေႃႈ ပိူၼ်ႈၶိုၼ်းၸႅၵ်ႇပၼ် ၸႃႉဢၼ်လူင်းတိုၼ်းႁူမ်ႈ လူင်းတိုၼ်းၸွမ်း ၸိူင်ႉၼၼ်ၶႃႈၼေႃႈ လူင်းတိုၼ်းလၢင်းႁူမ်ႈ ၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉတႆးၵေႃႈ တေယၢမ်ႈႁူႉယၢမ်ႈငိၼ်းၵၼ်ၼေႃႈၶႃႈၼေႃႈ။ ၵမ်ႈၽွင်ႈၵေႃႈ တေလႆႈလူင်းတိုၼ်းလၢင်းၵၼ်ယဝ်ႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ႁဝ်းမီးငိုၼ်းၼႆၵေႃႈ ယႃႇပေၵဵပ်းႁွမ်ဝႆႉယူႇယၢင်ႇလဵဝ်ၵေႃႈ မၼ်းၵေႃႈတေမီးလွင်ႈတၢင်း ႁႂ်ႈႁဝ်းမီးပဝ်ႉမၢႆဝႃႈ ႁဝ်းတေၵဵပ်းဝႆႉတႃႇႁဵတ်းသင် တႃႇလူင်းတိုၼ်းလၢင်း တႃႇသိုဝ်ႉလူတ်ႉသိုဝ်ႉၵႃး သိုဝ်ႉႁိူၼ်းႁႃႉၼႆ ၸိူင်ႉၼၼ်ၶႃႈၼေႃႈ။ ႁႂ်ႈႁဝ်းမီးပဝ်ႉမၢႆဝႆႉၸိူင်ႉၼၼ် ၸင်ႇတေၶႅမ်ႉၼႆၶႃႈဝႃႈၼေႃႈ။ လဵပ်ႈႁဵၼ်းမႃး ၼႂ်းၵၢၼ်ပၢႆးမၢၵ်ႈမီးၶႃႈၼေႃႈ။ ဢေႃႈၶႃႈ ၵွႆႈမႃးထူပ်းၵၼ်ၼႂ်းတွၼ်ႈၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။